မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 12 လိူၼ်ၸုၼ်ႇ ပီ 2022 ၼႆႉ ၸုမ်းၵူၼ်းၼုမ်ႇတႆး ၸႄႈတွၼ်ႈတွင်ႇဢူႇ တိူင်းပႃႇၵိူဝ် ၸတ်းႁဵတ်းပၢင်ၵႅဝ်ႈ ယွင်ႈယေႃးလုၵ်ႈႁဵၼ်း ၸိူဝ်းဢွင်ႇပူၼ်ႉ ၼႂ်းပၢင်သွၼ်လိၵ်ႈလၢႆးတႆး။ လိူဝ်ၼၼ်ႉ ဢဝ်တိုဝ်ႉတၢင်းဢၼ်ၼႆႉသေ ၶိုၼ်းၶွတ်ႇၽွတ်ႈ ၸုမ်းၵူၼ်းၼုမ်ႇ ၼႂ်းၸႄႈတွၼ်ႈတွင်ႇဢူႇ တိူင်းပႃႇၵိူဝ်။ ဢၼ်တေလႆႈဝႃႈ ႁဝ်းၶႃႈႁဵတ်းၵဵမ်း ႁဵတ်းပီ ယဝ်ႉၵေႃႈ ဢၼ်ႁဝ်းၶႃႈတူင်ႉၼိုင်မႃး လွင်ႈတူင်ႉၼိုင် ၸိူဝ်းၼၼ်ႉ ႁဝ်းၶႃႈတၢင်ႇၵၼ်လႄႈ ယဝ်ႉၵေႃႈ ဢၼ်ၸိူဝ်းပဵၼ် လိၵ်ႈတႆးၶဝ်မႃး ၸိူဝ်းၼၼ်ႉ ဢၼ်ႁဝ်းၶႃႈသွၼ်ပၼ်လုၵ်ႈဢွၼ်ႇႁဝ်းၶႃႈ ၸိူဝ်းၼၼ်ႉၶႃႈၼေႃႈ ပၼ်သူးႁႄ တၢင်းဢၼ်ၵမ်ႉၸွႆႈ ႁိုဝ် ၸုမ်းၵူၼ်းၼုမ်ႇတႆးႁဝ်းၶႃႈ ၽူႈယႂ်ႇၵူၼ်းလူင် ၸိူဝ်းၼၼ်ႉ ႁဝ်းၶႃႈပၼ် ဝႃႈယွင်ႈယေႃးၼႆဢေႃႈ။ ၸုမ်းၵူၼ်းၼုမ်ႇတႆး ၼႂ်းၸႄႈတွၼ်ႈတွင်ႇဢူႇ တိူင်းပႃႇၵိူဝ်ၼႆႉ ၶွတ်ႇၽွတ်ႈမႃး ပီယၢဝ်းၶၢဝ်းႁိုင်ယဝ်ႉ။ လွင်ႈၵွင်ႉသၢၼ် ၼႂ်းၵႄႈၵူၼ်းၼုမ်ႇၶဝ် လူတ်းယွမ်းၵႂႃႇ။ ယိူင်းဢၢၼ်းၶိုၼ်းၶွတ်ႇၽွတ်ႈပွၵ်ႈၼႆႉ ၼင်ႇႁိုဝ်တေပဵၼ်တိုဝ်ႉတၢင်း တေၵပ်းသိုပ်ႇၵပ်းသၢၼ်ၵၢၼ်ငၢႆႈလႄႈ ပူၵ်းပွင်လိၵ်ႈလၢႆးပၢႆပေႇ ၸဵမ်ၸိူဝ်းၼႆႉ။ ဢေႃႈ ယိူင်းဢၢၼ်းႁဝ်းၶႃႈတႄႉ မၼ်းဝႃႈႁဝ်းၶႃႈယူႇထုင်ႉလိၼ်ပဵင်းၼႆလႄႈ ဢဵၼ်ႁႅင်းတႆးႁဝ်းၵေႃႈဢေႇ တႆးႁဝ်းၵေႃႈ ၵူႈတီႈတီႈ ၵူႈတီႈတီႈၼႆၵေႃႈ မၼ်းလွင်ႈတၢင်းသိုပ်ႇၵပ်းသိုပ်ႇၵပ်းသၢၼ်ၸိူဝ်းၼႆႉ မၼ်းဢမ်ႇလူင်ၸႂ်ၶႃႈၼႃႇ။ ယိူင်းဢၢၼ်းဝႃႈ ႁႂ်ႈတႆးသိုပ်ႇပဵၼ်တႆးလႄႈ တႆးၶိုၼ်းပဵၼ်တႆးၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၸိူဝ်းဢၼ်ပေႃးမေႃလိၵ်ႈတႆးႁဝ်း ၵမ်းၼႆႉ ၸိူဝ်းၼၼ်ႉၵေႃႈ ႁဝ်းၶႃႈ ယုၵ်ႉယွင်ႈႁႂ်ႈႁဝ်းၶႃႈ သုင်ၸမ်ၵႂႃႇ တႃႇတေႁႂ်ႈလႆႈပဵၼ်မိူဝ်းၼႃႈမႃး ႁႂ်ႈလႆႈပဵၼ်ၶိုၼ်းပဵၼ်တႆးၶႃႈ ၼႆၼၼ်ႉၶႃႈၼေႃႈ။ ၸုမ်းၵူၼ်းၼုမ်ႇတႆး ၸႄႈတွၼ်ႈတွင်ႇဢူႇၼႆႉ ၵူၼ်းၼုမ်ႇတႆး ၼႂ်းထုင်ႉလိၼ်ပဵင်း လႆႈတိုတ်ႉတၢႆၵၼ်သေ ၵေႃႇတင်ႈမႃး မိူဝ်ႈပီ 2015။ ယိူင်းဢၢၼ်းလူင်တႄႉ တႃႇႁႂ်ႈၵူၼ်းၼုမ်ႇတႆး ၼႂ်းထုင်ႉလိၼ်ပဵင်း မီးၵၢၼ်တူင်ႉၼိုင်၊ တႃႇႁႂ်ႈၵူၼ်းၼုမ်ႇၶဝ် မေႃႁၵ်ႉၶိူဝ်းၸဝ်ႈၵဝ်ႇလႄႈ ယုၵ်ႉယွင်ႈၾိင်ႈငႄႈၾိင်ႈထုင်း လိၵ်ႈလၢႆးပၢႆပေႇ ၵႂႃႇမိူဝ်းၼႃႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။